သိူဝ်ၵေႃႈ သႂ်ႇပေႃးဢမ်ႇမီး မီးၼႅဝ်းမီးဢႃႈ။ မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 4 2 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈၼွင်ႉမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ တီႈၸႄႈဝဵင်းလႃႈသဵဝ်ႈၶႃႈ မႃးတေႃႉတႆႇၶႆႈၼႄပီႈၼွင်ႉၵႂႃႇ။ မိူဝ်ႈၼႂ်းဝၼ်းထီႉ 3 ၶႃႈၼေႃႈ၊ မိူဝ်ႈၼႂ်းဝၼ်းထီႉ 3 ၼၼ်ႉ သိုၵ်းၵူဝ်းၵၢင်ႉ MNDAA ႁႅမ်ပေႃႉထုပ်ႉၵူၼ်း ၸႄႈဝဵင်းသီႇပေႃႉတၢႆ။ ၼႂ်းဝၼ်းထီႉ 4 ၼႆႉသမ်ႉ တေပဵၼ်သိုၵ်းၵူဝ်းၵၢင်ႉ MNDAA ၺွပ်းဢဝ်ၵူၼ်းတီႈၸႄႈဝဵင်းလႃႈသဵဝ်ႈ ဢၼ်ပျႃႉသၼ်ႇတႃႉၼႄၵၢင်ၸႂ်ႁိုဝ် ဢၼ်ၼၼ်ႉ ၶဝ်ဢမ်ႇၵဵၵ်ႉဢမ်ႇၼႃႇလူဝ်ႇတႆးယဝ်ႉ။ မိူဝ်ႈဢွၼ်တၢင်း မိူဝ်ႈၶဝ်ပႆႇလႆႈဢုပ်ႉပိူင်ႇၼၼ်ႉတႄႉ ၶဝ်ဢဝ်သိုဝ်ႉၸႂ်ၵူၼ်းမိူင်း ၵူႈလွင်ႈလွင်ႈ။ ၵမ်းၼႆႉ လႆႈဢုပ်ႉပိူင်ႇၵုမ်းၵမ်ၼႃႈတီႈၸိူဝ်းၼႆႉယဝ်ႉ တေႁဵတ်းႁိုဝ် ႁင်းၵူၼ်းမိူင်းဢၼ်ဝႃႈၼၼ်ႉ မိူဝ်ႈလဵဝ်ၸႂ်ႉဢႃႇၼႃႇသိုၵ်း တိုၵ်းပႅတ်ႈတႆးႁဝ်းၶႃႈၵမ်းသိုဝ်ႈ ဢၼ်ဝႃႈၼၼ်ႉ ပီႈၼွင်ႉၵူၼ်းမိူင်းႁဝ်းၶႃႈ ယႃႇလူင်လိုမ်းသေၵမ်း။ ၵွပ်ႈပိူဝ်ႈ ၵၢၼ်တီႈႁဝ်းၶႃႈဢွၵ်ႇမႃးလၢတ်ႈၸိူဝ်းၼႆႉ ပဵၼ်ယွၼ်ႉဝႃႈ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ မိူဝ်ႈလဵဝ် ၵူၼ်းမိူင်းတႆးပွတ်းႁွင်ႇႁဝ်းၶႃႈ ၶႂ်ႈပိုင်ႈဢိင်ဢႃးၵူဝ်း ၸုမ်းသိုၵ်း SSPP ႁဝ်းၶႃႈ ထူဝ်းသိုၵ်းၶိုၼ်ႈမႃး မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ မိူင်းယႆ မိူင်းယဵၼ် သီႇပေႃႉ ၼမ်ႉတူႈ ပၢင်ႁႆး ၶိုၼ်ႈမိူဝ်းၵႂႃႇ ၸႄႈဝဵင်းလႃႈသဵဝ်ႈ တင်းမူတ်းတင်းသဵင်ႈၸိူဝ်းၼႆႉ ၶႂ်ႈသိုၵ်းၶူဝ်းၶဵဝ် SSPP ႁဝ်းၶႃႈ ထူဝ်းသိုၵ်းၶိုၼ်ႈမိူဝ်းသေ မိူဝ်းဢဝ်ႁူမ်ႇလူမ်ႈၵုမ်းၵမ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပွတ်းၼၼ်ႉ ယႂ်ႇယႂ်ႇၼမ်ၼမ်။ ၵွပ်ႈပိူဝ်ႈၼၼ်လႄႈ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ႁဝ်းၶႃႈ ယၢမ်ႈလၢတ်ႈဝႃႈ ၼႂ်းၼႃႈတီႈၸိူဝ်းၼႆႉ ၼႂ်းၼႃႈတီႈၸိူဝ်းၼႆႉ ပဵၼ်ၼႃႈတီႈဢၼ်ႁဝ်းဢုပ်ႉပိူင်ႇမႃး ပီယၢဝ်းၶၢဝ်းႁိုင် ဢုပ်ႉပိူင်ႇမႃး ပီယၢဝ်းၶၢဝ်းႁိုင်လႄႈ ထိုင်မႃးတေႃႈလဵဝ်ၼႆႉ SSPP ႁဝ်းၶႃႈ ႁၢႆႁူဝ်ၵႂႃႇတၢင်းလႂ် ထုၵ်ႇပိူၼ်ႈၺွပ်း ထုၵ်ႇပိူၼ်ႈတီႉၺွပ်းဢဝ်ၵႂႃႇ တင်းမူတ်းတင်းသဵင်ႈ။ မိူဝ်ႈဢွၼ်တၢင်းၼၼ်ႉ မိူဝ်ႈ RCSS ယူႇ SSPP လၢတ်ႈမဵဝ်းၼိုင်ႈ၊ ၵမ်းၼႆႉ RCSS ဢမ်ႇယူႇယဝ်ႉ SSPP ၶူဝ်းၶဵဝ်ၶႃႈ ပၼ်ပိူၼ်ႈမႃးၶီႇၼဵၵ်းတဵၵ်းတဵင် ဝိပ်ႇငႅၼ်းပေႉၵိၼ်တႆးႁဝ်း မွၵ်ႈၼႆႉၼႆႉ ဢမ်ႇလီၸဵပ်းၸႂ်ၶႃႈႁႃႉ။ ဢမ်ႇၼၼ်ၵေႃႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉ ဢမ်ႇမီးၵူၼ်းလူင်ဢၼ်ၵတ်ႉၶႅၼ်ႇၵၢၼ်မိူင်းၵၢၼ်သိုၵ်း လၢႆးတိုၵ်းလႄႈ လၢႆးႁႄႉၵင်ႈၵူၼ်းမိူင်းၼၼ်ႉ ဢမ်ႇမေႃယဝ်ႉၶႃႈႁႃႉၼႆ။ ဢၼ်ၼႆႉပဵၼ်သဵင်ၵၢင်ၸႂ်ၵူၼ်းမိူင်း ၶႂ်ႈႁူႉၶႂ်ႈႁၼ် ၶႂ်ႈထွမ်ႇသဵင်ၵၢင်ၸႂ်ၵေႃႉသိုၵ်း ၶႂ်ႈထွမ်ႇၵၢင်ၸႂ်ၵေႃႉသိုၵ်းၽူႈႁတ်းႁၢၼ် ဢၼ်ႁတ်းတိုၵ်း ဢၼ်ႁတ်းတၢႆ ဢၼ်ႁတ်းၵႅတ်ႇၶႄၽႅၼ်ႇလိၼ် ဢၼ်ဝႃႈ မိူဝ်ႈၵႃႈပူၼ်ႉမႃးၼၼ်ႉ ထိုင်ယၢမ်းလဵဝ်ၼႆႉ ပဵၼ်ၸိူင်ႉႁိုဝ်ၶႃႈလႃႇ။ ပုၼ်ႈတႃႇတေႁဵတ်းပၼ်ၵူၼ်းမိူင်း ဢိတ်းဢီႈဢွၼ်ႇဢွတ်းၼိုင်ႈၵူၺ်းၵေႃႈ ဢမ်ႇမီးၶေႃႈၵႂၢမ်းသင် ဢမ်ႇမီးၶေႃႈတူင်ႉတၵ်ႉမွၵ်ႇလၢတ်ႈၼႄၵူၼ်းမိူင်းဢီႈသင်။ မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈ ၸဝ်ႈၶိင်းသႅင်ၾႃႉ ဢၼ်ႁိူၼ်းယူႇဝႆႉတီႈၼႂ်းၸႄႈဝဵင်းလႃႈသဵဝ်ႈၼၼ်ႉ ဝႃႈလႃႈၵေႃႈ ၶဝ်ၸဝ်ႈၸိူဝ်းၼႆႉ တႃဝွတ်ႇတႃမူဝ်းတႃၽၢင်းသေ ဢမ်ႇႁၼ်ပိူၼ်ႈႁဵတ်းတၢင်းတႆးယဝ်ႉၶႃႈႁိုဝ်ၼႆ။ ဢၼ်ၼႆႉၵေႃႈ သဵင်ၵၢင်ၸႂ်ၵူၼ်းမိူင်း ၶႂ်ႈထၢမ်ထိုင် ၵူၼ်းလူင်ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးယဝ်ႉၶႃႈ ၸိူင်ႉၼႆ။ ၵွပ်ႈပိူဝ်ႈဝႃႈ ဢၼ်ပဵၼ်ယူႇၸိူဝ်းၼႆႉ ဢမ်ႇၸႂ်ႈဝႃႈတႆး ၵူၼ်းဢွၵ်ႇၶၢဝ်ႇ ဢၼ်ယူႇမိူင်းထႆးၼၼ်ႉ ဢမ်ႇၸႂ်ႈလႆႈသႄႉၸဝ်ႈႁဝ်းၶဝ်။ ၵူၺ်းၵႃႈ ဢၼ်ၶဝ်လၢတ်ႈၸိူဝ်းၼၼ်ႉ ပဵၼ်လွင်ႈတႄႉလွင်ႈမၢၼ်ႇမႅၼ်ႈလၢႆလၢႆလႄႈ ၸဝ်ႈႁဝ်းၶဝ် တေဢႃႈပၢၵ်ႇတွပ်ႇထဵင်ၶဝ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၵၢၼ်ဢၼ်တီႈၶဝ်လၢတ်ႈဢွၵ်ႇမႃးၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၵူၼ်းမိူင်းဢၼ်ယူႇၼႂ်းပိုၼ်ႉတီႈၸိူဝ်းၼႆႉ လၢတ်ႈၵႂၢမ်းဢမ်ႇလႆႈ တွပ်ႇထဵင်သူၸဝ်ႈဢမ်ႇလႆႈလႄႈ မၢင်ၵေႃႉပဵၼ်ၵူၼ်းဢၼ်ယူႇၼႂ်းမုၵ်ႉၸုမ်းတပ်ႉသိုၵ်း SSPP သေ ၸင်ႇလႆႈသူင်ႇၶၢဝ်ႇဢၼ်လွင်ႈတႄႉၼၼ်ႉပၼ်ၶဝ်လႄႈ ၸင်ႇလႆႈလၢတ်ႈဢွၵ်ႇမႃး။ ၵူၺ်းၵႃႈ ဢၼ်ႁဝ်းၶႃႈလႆႈႁၼ်ၵႃႈပူၼ်ႉမႃးၼၼ်ႉ မိူၼ်ၸိူင်ႉၼင်ႇ ၵူၼ်းဢွၵ်ႇၶၢဝ်ႇလၢႆၵေႃႉ ယွၼ်းၼွမ်းၶႃႈ ၵူၼ်းဢွၵ်ႇၶၢဝ်ႇလၢႆၵေႃႉ ဢၼ်သူၸဝ်ႈထၢမ်ၽဝ်ပႅတ်ႈႁိူၼ်း ထၢမ်ပေႃႉပႅတ်ႈပီႈၼွင်ႉၸိူဝ်ႉၶိူဝ်းၶဝ်ၸိူဝ်းၼၼ်ႉ ႁဝ်းၶႃႈၵူၼ်းမိူင်းၵေႃႈလႆႈယိၼ်း ၵေႃႉသိုၵ်းၵေႃႉႁၢၼ် ဢၼ်ႁဵတ်းၽၢႆႇထုၵ်ႇမႅၼ်ႈၼႂ်းမုၵ်ႉၸုမ်း SSPP ၵေႃႈ လႆႈထွမ်ႇၵႂႃႇၸွမ်းၵၼ်ယူႇၼၼ်ႉ ပဵၼ်ၵွပ်ႈသင်လႃႇ ပဵၼ်ၵွပ်ႈတၢင်းဢမ်ႇႁူႉသူၸဝ်ႈလႄႈ ၵူၼ်းမိူင်း ၸင်ႇလႆႈသႄႉၼႄး။ ဢၼ်ၶဝ်ယူႇတီႈလွတ်ႈၽေးၼၼ်ႉ တၢင်းလင်ၶဝ်တုၵ်ႉၶ ၶဝ်ဢမ်ႇယွမ်းပွႆႇပႅတ်ႈ ၽဝၸၢတ်ႈပၢၼ်တႆးယၢၼ်မိူင်းလႄႈ ၶဝ်ၸင်ႇဢွၵ်ႇမႃးပဵၼ်သူပ်းပဵၼ်သဵင် ၼႄပၼ်လွင်ႈတၢင်းႁတ်းႁၢၼ် ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢမ်ႇတွၼ်ႉယၢမ်ႈယိၼ်းၼၼ်ႉသေပွၵ်ႈၶႃႈဢေႃႈ ၸဝ်ႈႁဝ်းၶဝ်။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈမႃးၶီႇၼဵၵ်းတဵၵ်းတဵင် ပေႉၵိၼ်ႁဝ်းယူႇၼႆႉ သူၸဝ်ႈၵမ်ၵွင်ႈသေ ဢဝ်မူၵ်းဝႆႉၼႂ်းထၢင်ၶီႈၶႃႈႁႃႉတေႃႈ ဢမ်ႇၼၼ် ဢဝ်သိူင်ႇဝႆႉတႂ်ႈၵွင်ၽိူင်း ဢမ်ႇၼၼ် ဢဝ်ၼဵပ်းဝႆႉတီႈပေႁိူၼ်းသေ ပေႃးပိူၼ်ႈႁဵတ်းႁင်းတႆး ၼိၵ်ႈၸၢၵ်ႈတႆးဢိမ်ႇယဝ်ႉ ၸင်ႇၵွႆႈဢဝ်ၵွင်ႈၼၼ်ႉ ဢွၵ်ႇထၢင်ၶီႈမႃးၶႃႈႁႃႉ ဢမ်ႇၼၼ် ၸင်ႇၵွႆႈဢဝ်ဢွၵ်ႇမႃးတီႈတႂ်ႈၽိူင်းၼၼ်ႉႁေ ဢမ်ႇၼၼ် ၸင်ႇဢဝ်ဢွၵ်ႇမႃးတီႈၼဵပ်းဝႆႉလင်ၶႃးႁိူၼ်းၼၼ်ႉသေ ဢဝ်ဢွၵ်ႇမႃးပျႃးၼႄၵူၼ်းမိူင်းဝႃႈ ႁဝ်းမီးၵွင်ႈၸႃႉၵႂႃႇၸိူဝ်းၼႆႉၶႃႈႁႃႉ ၸဝ်ႈႁဝ်းၶဝ်။ ၵူၼ်းမိူင်းတႆးပွတ်းႁွင်ႇ ယူႇယၢပ်ႇၵိၼ်ယၢပ်ႇ ပေႃးပိူၼ်ႈပၢႆႈ သမ်ႉဝႃႈပိူၼ်ႈပႅတ်ႈႁိူၼ်းပႅတ်ႈယေး ပႅတ်ႈဢုၵ်ႉၸႃႇပႅတ်ႈၸေး ဢမ်ႇသဵတ်ႈလၢႆသင်ႁေ တေသုၵ်ႈသူၸဝ်ႈသိမ်းဢဝ် ႁဵတ်းၼႆမႃး ပီယၢဝ်းၶၢဝ်းႁိုင်။ ဝႃႈလႃႈၵေႃႈ ဢၵျၢင်ႉတၢင်းယၢမ်ႈ ၼႂ်းမုၵ်ႉၸုမ်း SSPP ၼၼ်ႉ ဢမ်ႇယၢမ်ႈပဵၼ်ၽူႈဢွၼ်ႁူဝ်ထူဝ်းၼႃႈသေ တေလႆႈႁဵတ်းၸွမ်းၼင်ႇ ၶီႈၶႃႈၸုမ်းသိုၵ်းဝႃႉ UWSA ဢၼ်ပဵၼ်သိုၵ်းဝႃႉႁူၺ်ႈဢေႃႈ မိူင်းတူၼ် ဢွၵ်ႇမႃးပဵၼ်ၽူႈဢွၼ်ႁူဝ် တပ်ႉသိုၵ်းတီႈဝၢၼ်ႈႁႆး မိူၼ်ၸိူင်ႉၼင်ႇ ၸဝ်ႈၸေႃးမိူင်းၼၼ်ႉၶႃႈႁႃႉၼႆ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵူၼ်းမိူင်းထႆးၶဝ် ႁူႉႁၼ်ၸွမ်းၵူႈလွင်ႈ၊ ၵူၺ်းၵႃႈ ဢၼ်ႁူႉႁၼ်ၸွမ်းၵူႈလွင်ႈၼၼ်ႉ တေပဵၼ်ၵူၼ်းၼႂ်းမုၵ်ႉၸုမ်း SSPP ၶူဝ်းၶဵဝ်ႁဝ်းၶႃႈ တင်းမူတ်းတင်းသဵင်ႈၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶဝ်ၵူၼ်းဢၼ်ဢွၵ်ႇၶၢဝ်ႇယူႇၼၼ်ႉ ဢမ်ႇၸႂ်ႈၵူၼ်းမီးတႃၽီ၊ ဢမ်ႇၸႂ်ႈၵူၼ်းတူၺ်းႁၼ်ၵႆတၢၼ်ႇၼၼ်ႉ။ ၵွပ်ႈပိူဝ်ႈၼၼ်လႄႈ တႃသိုပ်ႇတႃ ၵႂၢမ်းသိုပ်ႇၵႂၢမ်း သူပ်းသိုပ်ႇသူပ်းလႄႈ ၸင်ႇလႆႈၸမ်ၸႂ်လႄႈ ႁူႉလွင်ႈဢၵျၢင်ႉတၢင်းယၢမ်ႈ ၵူၼ်းသိုၵ်းၼႂ်းမုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈမႃးၼၼ်ႉ တႃႇသေႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၵူၼ်းမိူင်းလၢတ်ႈဢွၵ်ႇပေႃးၼႆၸိုင် ၵႂႃႇထၢမ်ႁႃၸိူဝ်ႉၶိူဝ်းပီႈၼွင်ႉပိူၼ်ႈ ၵႂႃႇႁႃထၢမ်ႁႃတီႈယူႇတၼ်းသဝ်းပိူၼ်ႈ ႁိူၼ်းယေးပိူၼ်ႈယူႇတီႈလႂ်ၼႆသေ တေဢဝ်ၶေႃႈဢၢင်ႈဝႃႈ ၶဝ်သႄႉ ဢၼ်ၶဝ်လၢတ်ႈၼၼ်ႉ ဢမ်ႇၸႂ်ႈလွင်ႈတႄႉၼႆသေ တေတီႉၺွပ်းပေႃႈမႄႈပီႈၼွင်ႉၸိူဝ်ႉၶိူဝ်းၶဝ်ယူႇတႃႇသေႇၼၼ်ႉ ဢၵျၢင်ႉတၢင်းယၢမ်ႈ ဢၼ်ပဵၼ်မႃးၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉ ႁဵၼ်းဢၼ်ႁၼ်မႃးၼၼ်ႉ မီးဝႆႉၸိူင်ႉၼႆလၢႆလၢႆၶႃႈ။ တွၼ်ႈၼႃႈ ၶႃႈႁဝ်းတေမႃးတေႃႉတႆႇၶႆႈၼႄထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ ၶမ်ႈၼႆႉ တေဢဝ်ၵႃႈၼႆႉၵွၼ်ႇၼႆၶႃႈ။ ပဵၼ်ၸိူင်ႉၶႃႈၼႆႉ ဢၼ်ပီႈၼွင်ႉၶဝ်လႆႈႁၼ်ယူႇလႄႈ လႆႈတႅမ်ႈတၢင်ႇမႃးပၼ်ၶၢဝ်ႇၸၢႆးဝၼ်းၽတ်းႁေႃးၼႆႉ လွင်ႈတႄႉႁႃႉ ဢမ်ႇလွင်ႈတႄႉၼႆ ၶိုၼ်းဝူၼ်ႉဝႆႉၶႃႈၼႃႇ။ ၶိုၼ်းဝူၼ်ႉတူၺ်းၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွတ်ႈဢိၼ်းတႅမ်ႈတၢင်ႇ မိူဝ်ႈၼႂ်းဝၼ်းထီႉ 1 ၼၼ်ႉၶႃႈၼေႃႈ။ ၼႂ်းဝၼ်းထီႉ 1 ပဵၼ်ဝတ်းပဵၼ်ဢၼ်ၵေႃႈ မေႃႁၢႆပေႃးၶႃႈၼႃႇ။ သိုၵ်းၵူဝ်းၵၢင်ႉ MNDAA တီႉၺွပ်းၵူၼ်းဝၢၼ်ႈၸေႇ ထုင်ႉၼမ်ႉပွင်ႈ တူင်ႇဝဵင်းလႃႈသဵဝ်ႈ ယွၼ်ႉၸႂ်လမ် ၵူၼ်းမိူင်းၼႄၵၢင်ၸႂ်တေႃႇၶဝ်။ မိူဝ်ႈဝၼ်းထီႉ 1 1 လိူၼ် ပီ 2026 ယွၼ်းၼွမ်းၶႃႈ ဝၼ်းထီႉ 1 2 လိူၼ် ပီ 2026 ဝၢႆးသေၵူၼ်းဝၢၼ်ႈၸေႇ ထုင်ႉၼမ်ႉပွင်ႈ တူင်ႇဝဵင်းလႃႈသဵဝ်ႈႁဝ်းၶႃႈ ၼႄၵၢင်ၸႂ်တေႃႇသိုၵ်းၵူဝ်းၵၢင်ႉယဝ်ႉ သိုၵ်းၶဝ်ၺွပ်းၵူၼ်းဝၢၼ်ႈၵႂႃႇ 36 ၵေႃႉ ပေႃႉထုပ်ႉၸႅတ်ႈထၢမ် ႁၢဝ်ႈႁၢဝ်ႈႁႅင်းႁႅင်းသေ ပွႆႇမႃးၶိုၼ်း 27 ၵေႃႉ တိုၵ်ႉၵိုတ်းဝႆႉၵဝ်ႈၵေႃႉ ပေႃႉထုပ်ႉၸႅတ်ႈထၢမ် ႁၢဝ်ႈႁၢဝ်ႈႁႅင်းႁႅင်း။ ၵူၼ်းဝၢၼ်ႈၸေႇ ဢၼ်ၶဝ်တိုၵ်ႉၺွပ်းဝႆႉၵဝ်ႈၵေႃႉၼၼ်ႉၸိုင် ၼိုင်ႈ ၸၢႆးပၢၼ်းၸိင်ႇ၊ သွင် ၸၢႆးသၢမ်၊ သၢမ် ၸၢႆးလူႇ၊ သီႇ ၸၢႆးယုၼ်ႉ၊ ႁႃႈ ၸၢႆးတၢၼ်း၊ ႁူၵ်း ၸၢႆးသၢမ်မျႃႉ၊ ၸဵတ်း ၸၢႆးပုၼ်ႉ၊ ပႅတ်ႇ ၸၢႆးမွင်ႇယၢဝ်း၊ ၵဝ်ႈ ၸၢႆးထုၼ်းၵျေႃႇ ၼႆသေ မိူဝ်ႈလဵဝ်ၵဝ်ႈၵေႃႉ ၵူၼ်းဝၢၼ်ႈ ၵဝ်ႈၵေႃႉၼႆႉ ၺႃးပေႃႉထုပ်ႉၸႅတ်ႈထၢမ် ႁၢဝ်ႈႁႅင်းတႄႉတႄႉဝႃႈဝႃႈ။ ၶႅၼ်းတေႃႈ ႁႂ်ႈၶွင်ႇၶၢဝ်ႇတႆးႁဝ်း ၸိူဝ်းယူႇတၢင်းၵၢၼ်ၼၼ်ႉ လူင်းပၼ်သေၵမ်းၶႃႈ။ တီႈမႃးၶၢဝ်ႇ ပီႈၼွင်ႉၸိူဝ်းႁူႉႁၼ်လွင်ႈတၢင်း ယွတ်ႈဢိၼ်း ဢၢၼ်ႇၶၢဝ်ႇၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း သင်ဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ လႆႈႁၼ်ဢၼ်ၶၢဝ်ႇၶၢဝ်ႇၸၢႆးဝၼ်း လူင်းဝႆႉၼႆႉ ပေႃးၼႆၸိုင် ၸွႆႈသူင်ႇ ၸွႆႈသိုပ်ႇသူင်ႇ သျႄးပၼ်ၼမ်ၼမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈဢၼ်တၢင်း ႁဝ်းႁႄႉၵင်ႈၽႅၼ်ႇလိၼ်ႁဝ်းၶႃႈ ႁဝ်းႁႄႉၵင်ႈသူၼ်ႁႆႈ တိူၵ်ႈႁႆႈလွၵ်းၼႃးႁဝ်းၶႃႈ ႁဝ်းႁႄႉၵင်ႈႁိူၼ်းယေးႁဝ်းၶႃႈ ဢမ်ႇၸႂ်ႈႁဝ်းၵႂႃႇႁိမ်ဢဝ်ၼႃႈလိၼ်ၶဝ် မႃးႁဵတ်းႁိူၼ်းႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ သိုၵ်းၵူဝ်းၵၢင်ႉႁဵတ်းၼႆႉ မၼ်းၽိတ်းပၵ်းပိူင်။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၵူၼ်းၼႂ်းၵဝ်ႈၵေႃႉ ဢၼ်ၶဝ်တိုၵ်ႉၺွပ်းဝႆႉလႄႈ ပဵၼ်သင်ၵႂႃႇသေၵေႃႉၵေႃႉၼႆ ႁႂ်ႈသူင်ႇၶၢဝ်ႇမႃးပၼ် တင်းၵူၼ်းဢွၵ်ႇၶၢဝ်ႇ ၵူႈၵေႃႉၵေႃႉၼၼ်ႉသေၵမ်း။ ဢမ်ႇဝႃႈၵေႃႉလႂ် ဢၼ်တေဢွၵ်ႇၶၢဝ်ႇ တႃႇတေႁႂ်ႈၵူၼ်းမိူင်းႁူႉႁၼ်ၸွမ်းလွင်ႈတႅၵ်ႇမိူၵ်ႈ ၸုမ်းသိုၵ်းၵူဝ်းၵၢင်ႉၼၼ်ႉ တေလႆႈဢွၵ်ႇၶၢဝ်ႇပၼ် ၵူႈၵေႃႉၵေႃႉ ၵူႈၵူၼ်းၵူၼ်း။ ဢၼ်ၽူႈတႅမ်ႈတၢင်ႇၶၢဝ်ႇလႄႈ ဢၼ်ၽူႈတႅမ်ႈတၢင်ႇၶၢဝ်ႇ ယွတ်ႈဢိၼ်းၼၼ်ႉၵေႃႈ ယွၼ်းယုၵ်ႉယွင်ႈဢဝ်ၵုင်ႇမုၼ် တီႈမႃးၶၢဝ်ႇယွတ်ႈဢိၼ်းၼၼ်ႉ ၶႃႈႁဝ်းၸၢႆးဝၼ်း ယွၼ်းၶၢင်ႉသေ တေသိုပ်ႇဢၢၼ်ႇပဵၼ်သဵင်သေ ႁႂ်ႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးလႆႈႁူႉႁၼ် လွင်ႈတၢင်းဢၼ်သိုၵ်းမိူၵ်ႈ တိူၵ်ႈလိူင်ႇႁဵတ်းတေႃႇၵူၼ်းမိူင်းႁဝ်းၶႃႈ ၼၼ်ႉတႄႉတႄႉဝႃႈဝႃႈၶႃႈ။ ၼႃႇ ဢၼ်ၼႆႉၵေႃႈ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈၶဝ်ၵဝ်ႈၵေႃႉၼႆႉ ဢမ်ႇပႆႇပွၵ်ႈမႃး ပေႃးၼႆၸိုင် ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ယႃႇပေယူႇယဵၼ် ယႃႇပေဝႃႈၵူဝ်ၶဵၼ်ၼႆၶႃႈ။ ပေႃးႁဝ်းယွမ်းပိူၼ်ႈမႃးတိၵ်းတိၵ်း မိူၼ်ၸိူင်ႉၼင်ႇ ပွတ်းထုင်ႉၼမ်ႉပွင်ႈၼႆႉ မိူဝ်ႈဢွၼ်တၢင်းပဵၼ်ၼႃႈတီႈ ဢုပ်ႉပိူင်ႇ SSPP ၶူဝ်းၶဵဝ် ၵူၺ်းၵႃႈ မိူဝ်ႈလဵဝ် ၶၢႆၵိၼ်ပၼ်လဝ်းပၢၼ်း ၵွပ်ႈပိူဝ်ႈလဝ်းပၢၼ်းပွတ်းၼၼ်ႉၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ လဝ်းပၢၼ်းၶႄႇ ၵေႃႉမႄႇၼင်လိၼ်တႆး တႃႇတေႁဵတ်းႁႂ်ႈဝၢၼ်ႈတႆး ႁိူၼ်းတႆး သူၼ်ႁႆႈၼႃးတႆးႁၢမ်းၼၼ်ႉ ၵွပ်ႈပိူဝ်ႈဝႃႈ မီးၵူၼ်းသိုၵ်းၼႂ်းမုၵ်ႉၸုမ်း SSPP ၶဝ် မၢင်ၵေႃႉ ဢွၼ်ႁူဝ်ထူဝ်းၼႃႈ တႃႇတေၸီႉၼႄႁိူၼ်းၵူၼ်း ပျႃႉၼႄ ပျႃႉသၼ်ႇတႃႉၼႄၵၢင်ၸႂ်ၼၼ်ႉသေ ၸင်ႇဝႃႈ သိုၵ်းၵူဝ်းၵၢင်ႉၶဝ် ၸင်ႇလႆႈၺွပ်းဢဝ်ၸႃႉၶဝ်ၸိူဝ်းၼႆႉ ၵႂႃႇပေႃႉထုပ်ႉၸႅတ်ႈထၢမ်တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႂ်ႈသႂ်ႇႁၢႆႉပၢႆႉသီ ၼႂ်းမုၵ်ႉၸုမ်း SSPP ႁဝ်း။ ၵွပ်ႈပိူဝ်ႈၼၼ်လႄႈ ယႃႇပေဝႃႈ ၶိင်းသႅင်ၾႃႉ ၶိင်းသႅင်ဝႃႉ ဢၼ်ယူႇတီႈမိူင်းၵိုင်ၼၼ်ႉ ဢမ်ႇၵဵဝ်ႇၶွင်ႈၸွမ်းၼႆ ယႃႇဝႃႈ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸိူဝ်းၼႆႉ ႁူမ်ႈႁူဝ်ၵၼ် တႃႇတေႁဵတ်းပၢႆးမၢၵ်ႈမီး ၼႂ်းမုၵ်ႉၸုမ်းၶဝ်သေ ဢဝ်ၼႃႈတိူဝ်ႉၵၢၼ်မိူင်း ႁဵတ်းၼႃႈတိူဝ်ႉသေ ႁႃလွၵ်ႇလႅၼ်ပႅတ်ႉၵိၼ် လုၵ်ႈလၢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မႃးပီယၢဝ်းၶၢဝ်းႁိုင် တေႃႇထိုင်ၼႂ်းဝၼ်းမိူဝ်ႈၼႆႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈ ဢမ်ႇၶႂ်ႈသႄႉ ၵူၺ်းၵႃႈ လွင်ႈတႄႉၼၼ်ႉ ၵဝ်ၶႃႈ တိုၼ်းပႅတ်ႈဢမ်ႇလႆႈ။ ၵွပ်ႈပိူဝ်ႈလွင်ႈႁွင်ႉႁႆႈၶမ်ၸႂ်တႆးႁဝ်းၶႃႈၼၼ်ႉ မၼ်းၵိုၵ်းဢိုၵ်းၼိုၵ်းမႃး ပီယၢဝ်းၶၢဝ်းႁိုင်ယဝ်ႉလႄႈ ၶႃႈႁဝ်းၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ဢၼ်ၼႆႉ ပိူင်ပဵၼ်မၼ်းမီးဝႆႉ တွၼ်ႈတႃႇၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ။ ၵူၺ်းၵႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ပျႃႉသၼ်ႇတႃႉၼႄၵၢင်ၸႂ်ၼၼ်ႉ ဢၼ်ပျႃႉသၼ်ႇတႃႉၼႄၵၢင်ၸႂ်ၼၼ်ႉ ဢမ်ႇၽိတ်းၶႃႈ။ ၵူၺ်းၵႃႈ သိုၵ်းမိူၵ်ႈ ဢၼ်ပဵၼ်သိုၵ်းၵူဝ်းၵၢင်ႉၼၼ်ႉ ပဵၼ်ၵူၼ်းၽိတ်းတင်းပိုၵ်းၶႃႈ။ ၵွပ်ႈပိူဝ်ႈဝႃႈ ပဵၼ်တၢင်းၽိတ်းဢၼ်ဝႃႈၼၼ်ႉ ပွင်ႇသင်ၶႃႈလႃႇ။ ၵွပ်ႈပိူဝ်ႈဝႃႈ ပွင်ႇဝႃႈ ၸႂ်ႉဢႃႇၼႃႇမၢၵ်ႇၵွင်ႈ ဢဝ်ဢႃႇၼႃႇမၢၵ်ႇၵွင်ႈသေ ၸႂ်ႉလွၵ်းလၢႆးၶုၵ်းၶၢႆႉ တေႃႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ဢမ်ႇမီးလၢၵ်ႈၼၢၵ်ႈၵွင်ႈၵၢင်ႇ တႃႇတေတေႃႇသူႈၶဝ်ၼၼ်ႉၶႃႈယဝ်ႉ။ ၼႂ်းဝၼ်းမိူဝ်ႈၼႆႉ ၶႂ်ႈၽၢၵ်ႇထိုင် ၸုမ်းသိုၵ်းၶူဝ်းၶဵဝ် SSPP ဢၼ်ဝႃႈလီ ဢၼ်ဝႃႈၼႂ်းၼႃႈတီႈပွတ်းႁွင်ႇ ဢၼ်ဢဝ်ႁူမ်ႇလူမ်ႈႁႂ်ႈလႆႈ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၼမ်ႉပွင်ႈၼႆႉ သိုၵ်း SSPP ဢမ်ႇမီးသေတႃႉ ၵူၺ်းၵႃႈ ၵဵပ်းၶွၼ်ႇယွၼ်းၶဝ်ႈၵူၼ်းမိူင်း တိုၵ်ႉမီးယူႇတိၵ်းတိၵ်းၶႃႈ။ ဢၼ်ၼႆႉပွင်ႇဝႃႈသင်ၼႆ ၶႂ်ႈ SSPP ၶူဝ်းၶဵဝ် ပွင်ႇၸႂ်တီႈၼႆႈ ယႃႇပေၵူမ်ႈႁူဝ်ပၼ်ပိူၼ်ႈတိုပ်ႉယူႇတိၵ်းတိၵ်းၶႃႈ။ ယႃႇၵူမ်ႈႁူဝ်ပၼ်ပိူၼ်ႈႁဵတ်းၽႃႈၸဵတ်ႉတိၼ်ယူႇတိၵ်းတိၵ်းၶႃႈ။ ဢၼ်ၼႆႉၶႃႈဢေႃႈၼႃႇ ၶႃႈႁဝ်းၶႂ်ႈတုၵ်းယွၼ်းၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၶၢဝ်ႇယွတ်ႈဢိၼ်းထႅင်ႈႁူဝ်ၼိုင်ႈၶႃႈ။ ၶၢဝ်ႇ ၵျႃးၽႅၼ်ႉ ၵွင်သၢင်လၢႆၶႃႈ ၵေႃႉသိုၵ်း လုၵ်ႈပေႃႈမႄႈၵူၼ်းမိူင်း လွႆၶႄႇၵေႃႉၼိုင်ႈ ဢမ်ႇၶႂ်ႈဢွၵ်ႇၸိုဝ်ႈ ပွင်ၶၢဝ်ႇ ၸုမ်းၵျႃးၽႅၼ်ႉ လႅၼ်ၵိၼ်ငိုၼ်း ဢွၼ်ႇလၢႆးၼၼ်ႉ မႃးမူၵ်းတင်းႁူင်းၵၢၼ်ၶဝ် တီႈ ဝၢၼ်ႈၵွင်သၢင် ဢိူင်ႇၼႃးမၢင်း ၸႄႈဝဵင်းလၢႆးၶႃႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ ၵႂႃႇမႃးဢမ်ႇလွတ်ႈၽေးလႄႈ ယူႇယၢပ်ႇ။ ၶႄႇၵျႃးၽႅၼ်ႉၼၼ်ႉ မႃးမူၵ်းတင်းႁူင်းၵၢၼ်ၶဝ် တီႈ ႁူင်းၵၢၼ်ၶဝ် တၢင်းၸၢၼ်းဝၢၼ်ႈၵွင်သၢင် ဝၢၼ်ႈၵွင်သၢင် ႁိုင်ၶၢဝ်းတၢင်း 3 လိူၼ်ပၢႆယဝ်ႉ။ တီႈၶဝ်မႃးမူၵ်းၼၼ်ႉ ပဵၼ်ၼႃႈတီႈၵုမ်းၵမ် ၶွင်တပ်ႉသိုၵ်းပဢူဝ်းလႄႈ တပ်ႉသိုၵ်းၸိုင်ႈတႆး SSPP ႁူမ်ႈၵၼ်သေ ဢုပ်ႉပိူင်ႇ။ ၸုမ်းဢၼ်ဢဝ်ႁူမ်ႇလူမ်ႈ ၸုမ်းၶႄႇၵျႃးၽႅၼ်ႉၼၼ်ႉတႄႉ ပဵၼ်ၸုမ်းလႂ်ၼႆ ပႆႇႁူႉတႅတ်ႈတေႃး။ ၵူၺ်းၵႃႈ ၸုမ်းၽၢႆႇႁူမ်ႇလူမ်ႈပၼ် ၶႄႇၵျႃးၽႅၼ်ႉၼၼ်ႉ သမ်ႉပေႃးၶဝ်ႁၼ် ပေႃႈမႄႈၵူၼ်းမိူင်း ၵႂႃႇၵၢၼ် ဢမ်ႇၼၼ် ၵႂႃႇလႄႇထိူၼ်ႇၼႆ ၶဝ်ၵႆႉထၢင်ႇၽိတ်းထၢင်ႇပိူင်ႈ ၼိူဝ်ပေႃႈမႄႈၵူၼ်းမိူင်းသေ တီႉၺွပ်းၸႅတ်ႈထၢမ်ဝႆႉ ယူႇၵူႈဝၼ်း။ ၵူၼ်းမိူင်း ပေႃႈႁႆႈမႄႈၼႃးတႄႉ ပဵၼ်ဢၼ်သုၵ်ႉႁူဝ်မႆႈၸႂ် ၵႂႃႇလႂ်ၵေႃႈ မိူၼ်ႁၢင်ႈဢမ်ႇလွတ်ႈၽေး။ ပေႃးဢဝ်ပၵ်းပိူင် တပ်ႉသိုၵ်းၸိုင်ႈတႆး SSPP ဢၼ်လုၵ်ႉတီႈလုၵ်ႈလၢၼ်ၵူၼ်းမိူင်းသေ ၵႂႃႇႁဵတ်းသိုၵ်းၼၼ်ႉၸိုင် SSPP ၵႅမ်ႁူဝ်ပဝ်ႈ ၸဝ်ႈၶိူဝ်းတႆး ၽၢႆႇလူလွမ်ထိင်းသိမ်း ပၵ်းပိူင်ၸၼ်ႉသုင်ၼၼ်ႉ ယၢမ်ႈပိုၼ်ၽၢဝ်ႇၸီႉသင်ႇ ႁႂ်ႈလုၵ်ႈသိုၵ်း တပ်ႉမူႇတပ်ႉၵွင်ၵူႈၸုမ်း တေဢမ်ႇလႆႈၵဵဝ်ႇၶွင်ႈၸွမ်း ၵျႃးၽႅၼ်ႉလႃးလႃး သင်မီးဝႆႉၼႂ်းၼႃႈတီႈလႂ်ၼႆၵေႃႈ တပ်ႉသိုၵ်းႁဝ်းတေလႆႈဢဝ်ပုၼ်ႈၽွၼ်း ၵႂၢတ်ႇလၢင်ႉ လိုပ်ႈလမ်းယႃႉပႅတ်ႈ လိုပ်ႈလမ်းယႃႉပႅတ်ႈလႄႈ သင်ၽူႈလႂ်ပူၼ်ႉပႅၼ်ပၵ်းပိူင်ၼႆသေ ၵဵဝ်ႇၶွင်ႈၸွမ်းၸုမ်းၵျႃးၽႅၼ်ႉၸိုင် တၵ်းတေလႆႈၺႃးတၢမ်ႇ ယႃႇၼွမ်းၶႃႈ တၵ်းတေလႆႈၺႃးတၢမ်ႇ ၸွမ်းၼင်ႇပၵ်းပိူင် လၵ်းမၢႆမီးၼႆ ဝႆႉၼႆယူႇ။ ၽၢႆႇၸဝ်ႈၼႃႈတီႈတပ်ႉသိုၵ်းပဢူဝ်းၶဝ် ဢၼ်ဢဝ်ပုၼ်ႈၽွၼ်းၼႂ်းၼႃႈတီႈၼၼ်ႉ ဢမ်ႇႁူႉၸွမ်းႁိုဝ် ဢမ်ႇၼၼ်ၵေႃႈ ၸဝ်ႈၼႃႈတီႈ ဢမ်ႇပွင်ႇၶၢဝ်ႇငဝ်ႈငုၼ်းၶဝ်ႁိုဝ် ၼႆၼၼ်ႉ ပဵၼ်ဢၼ်ငမ်းငဝ်းဝႆႉယူႇယဝ်ႉ။ တပ်ႉသိုၵ်းပဢူဝ်းလွႆၶႄႇ ဢၼ်ဢုပ်ႉပိူင်ႇၼႂ်းၼႃႈတီႈၼၼ်ႉ ၵမ်ႈၼမ်ၵူၼ်းမိူင်းၵေႃႈ ၵမ်ႉထႅမ်ပၼ်ႁႅင်းၶဝ်၊ ၸဝ်ႈၼႃႈတီႈၵေႃႈ ပဵၼ်ၶုၼ်ဢုပ်ႉပိူင်ႇလီ တေႃႇၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်းမႃးတႃႇသေႇ။ ၵဵဝ်ႇၵပ်းလွင်ႈသိုၵ်းၶႄႇၵျႃးၽႅၼ်ႉၼႆႉၵေႃႈ ၵူၼ်းမိူင်းယင်းတေမုင်ႈမွင်း ၶႂ်ႈႁႂ်ႈၵူၼ်းလူင်ၶဝ်ၸဝ်ႈပႃႈၼိူဝ် လူင်းၵူတ်ႇထတ်းလႄႈ ႁဵတ်းသၢင်ႈပုၼ်ႈပၢင်ႈတႃႇၵူၼ်းမိူင်း ပေႃးလႆႈၵႂႃႇငၢႆႈမႃးလီယူႇယဝ်ႉ။ ပဵၼ်ၸိူင်ႉၶႃႈ ၵေႃႉသိုၵ်းၶွင်ပေႃႈမႄႈၵူၼ်းမိူင်း လွႆၶႄႇၵေႃႉၼိုင်ႈ ဢမ်ႇၶႂ်ႈဢွၵ်ႇၸိုဝ်ႈ ယွၼ်းတၢင်ႇလၢတ်ႈၼႄၼင်ႇၼႆ။ ယွတ်ႈဢိၼ်းပိုၼ်ၽႄႈ ပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတူၺ်းၸွမ်းၸိူင်ႉၼႆ ဢၼ်တီႈၼႂ်းၼႃႈတီႈ SSPP ႁဝ်းၶႃႈဢုပ်ႉပိူင်ႇၼၼ်ႉ တီႈလႂ်ဢမ်ႇမီးၸုမ်းၵျႃးၽႅၼ်ႉဢၼ်ဝႃႈၼၼ်ႉ ႁႃယၢပ်ႇၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ ႁႃယၢပ်ႇတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းၼႃႈတီႈၸုမ်း SSPP ႁဝ်းၶႃႈၼၼ်ႉ ပဵၼ်လွင်ႈဢၼ် လွင်ႈသႄႉၼႄးလၢႆလၢႆၶႃႈ။ လွင်ႈသႄႉၼႄးလၢႆလၢႆ။ ၵွပ်ႈပိူဝ်ႈလွင်ႈသႄႉၼႄးၸိူဝ်းၼႆႉ မၼ်းပဵၼ်ၵၢၼ်တီႈဢၼ်ႁဝ်းၶႃႈဝႃႈ ပဵၼ်ၸိူင်ႉၶႃႈ။ ဢၼ်ႁဝ်းၶႃႈမႃးလၢတ်ႈလႄႈ ဢၼ်ႁဝ်းၶႃႈမႃးထတ်းတူၺ်းၸွမ်းငဝ်းလၢႆး ဢၼ် SSPP ၶဝ်ပိုၼ်ၽၢဝ်ႇၵႂႃႇၼၼ်ႉ လႄႈ တၢင်းဢၼ်ပဵၼ်ယူႇၼႂ်းဝၼ်းမိူဝ်ႈၼႆႉ ၸွင်ႇမၼ်းၵိုင်ႇငၢမ်ႇၵၼ်ၶႃႈ။ ၸွင်ႇမၼ်းၵိုင်ႇငၢမ်ႇၵၼ်ၶႃႈ။ ဢမ်ႇၵိုင်ႇငၢမ်ႇၶႃႈ။ ၵွပ်ႈပိူဝ်ႈလၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ၊ လၢတ်ႈဢၼ်ၼိုင်ႈ ႁဵတ်းထႅင်ႈဢၼ်ၼိုင်ႈ။ ၵွပ်ႈပိူဝ်ႈၼၼ်လႄႈ တႃႇႁဝ်းၶႃႈ တေဢုပ်ႉပိူင်ႇယုၵ်ႉယွင်ႈ ၼႂ်းပႃႇတီႇမႂ်ႇသုင်ၸိုင်ႈတႆး ပဵၼ်မႃးၶၢဝ်းယၢမ်းတၢင်းႁိုင်ၸိူင်ႉၼႆၼႆႉ တေပဵၼ်လွင်ႈသုၵ်ႉႁူဝ်မႆႈၸႂ် ပုၼ်ႈတႃႇတႆးႁဝ်းၵူၺ်း။ ဢမ်ႇမီးသင် တေလႆႈယုၵ်ႉယွင်ႈၶဝ်ၸဝ်ႈၸိူဝ်းၼႆႉ ဢမ်ႇမီးၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း တေဢမ်ႇယုၵ်ႉယွင်ႈၶဝ်ၸဝ်ႈၸိူဝ်းၼႆႉ ပဵၼ်ၶုၼ်သေၵေႃႉၶႃႈၼႃႈ။ ပေႃးၽဵင်ႇၶႃႈ ပၢႆးဝူၼ်ႉၶႃႈ ဢၼ်ၼႆႉတႄႉ လၢတ်ႈလႆႈၸိူင်ႉၼႆၵူၺ်းၶႃႈ။ သိုၵ်းၵူဝ်းၵၢင်ႉ ယိုတ်းတီႈလိၼ်ၵူၼ်းမိူင်း ၶုတ်းၶမ်း ၼႂ်းဝၢၼ်ႈၸေႈ ထုင်ႉၼမ်ႉပွင်ႈ ဢိူင်ႇတူင်ႇဝဵင်းလႃႈသဵဝ်ႈ။ ဢၼ်ၼႆႉ SSPP ႁဝ်းၶႃႈတႄႉ တေဢမ်ႇႁၼ်ၶႃႈၼေႃႈ၊ တႃသူမူဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈမီးမၢၵ်ႇၵွင်ႈ ဢၼ်သူပႃးၼၼ်ႉ သမ်ႉလူဝ်ႇလႆႈဝႆႉယိုဝ်းၵူၼ်းမိူင်း။ ၵူၺ်းၵႃႈ ဢၼ်ပိူၼ်ႈပႃးၼၼ်ႉ ပိူၼ်ႈဝႆႉယိုဝ်းႁူဝ်သိုၵ်းၶူဝ်းၶဵဝ်၊ ပိူၼ်ႈပႂ်ႉလိုပ်ႈသိုၵ်းၶူဝ်းၶဵဝ် ၶိုၼ်ႈၵႃးပေႃးတႅၵ်ႇႁေ ၵႂႃႇထွၵ်ႇပႅတ်ႈ။ ၵူၺ်းၵႃႈ SSPP ၶူဝ်းၶဵဝ်သမ်ႉ ၸႂ်ႉမၢၵ်ႇၵွင်ႈၼၼ်ႉ ၼဵၵ်းၵူၼ်းမိူင်း ၼင်ႇႁိုဝ်ၵူၼ်းမိူင်း တေဢမ်ႇႁတ်းသၢၼ်ၶတ်း ၵူႈၸုမ်းၸုမ်း။ မိူၼ်ၸိူင်ႉၼင်ႇ ဢၼ်တီႈၼႂ်းၸႄႈဝဵင်းၼႆႉၼႆႉ ၵူၼ်းသိုၵ်း SSPP ၵေႃႈမီးယူႇၶႃႈ။ ၵူၺ်းၵႃႈ ဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်း။ ၵူၺ်းၵႃႈ ၵူၼ်းမိူင်းၵေႃႈ ႁၼ်ထိုင်ဝႃႈ ႁဝ်းမီးသိုၵ်းမိူၼ်ပိူၼ်ႈ၊ ပိူၼ်ႈမီးသိုၵ်းမိူၼ်ႁဝ်း။ ပေႃးႁဝ်းဢမ်ႇယွမ်း ပိူၼ်ႈၵေႃႈ ပိူၼ်ႈတေဢမ်ႇႁဵတ်းႁၢင်ႈႁဝ်းလႆႈၼႆ။ ၵူၼ်းမိူင်းၵၼ်ႉပိုင်ႈဢိင်ၸႂ်ယႂ်ႇ ၼႂ်းၸုမ်းၶူဝ်းၶဵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၶူဝ်းၶဵဝ်ၼၼ်ႉ သမ်ႉၵႂႃႇႁဵတ်းသင်ၶႃႈ၊ တိုၵ်ႉၵႂႃႇၶုတ်းထၢင်ၶီႈၶႃႈ။ ဢမ်ႇၼၼ် တွင်ႉၸဵပ်းႁေ ၵႂႃႇႁူင်းယႃၶႃႈ။ ဢမ်ႇၼၼ် လူဝ်ႇလႆႈၵႂႃႇတူၺ်းပၢႆးယူႇလီပၼ် ပေႃႈ ၵူၼ်းမၢၼ်ႈၵူၼ်းတွင်ႉ လုၵ်ႈဢွၼ်ႇ ၶီႈႁႄႈၶီႈလႆၶႃႈ။ ဢၼ်ၼၼ်ႉ ၵူၺ်းၵႃႈ ပိူၼ်ႈၺွပ်းၵူၼ်းမိူင်းတႆးႁဝ်းၶႃႈ ၵႂႃႇၸိူင်ႉၼႆၼၼ်ႉ ဢမ်ႇလီၸဵပ်းၸႂ်ၶႃႈ။ ၶႂ်ႈထၢမ်ထိုင်ၵူၼ်းလူင်ၼႂ်းမုၵ်ႉၸုမ်း SSPP ဝႃႈ ၵိၼ်ၶဝ်ႈႁႃႉ ၵိၼ်ႁမ်းၶႃႈ၊ ဢမ်ႇၼၼ် ၵိၼ်ယိူဝ်ႈၵွၼ်ႇၶႃႈ။ ဢၼ်ၼႆႉၶႃႈ။ မီးၽႂ်သၢင်ႈၵိၼ်ၼေႃႈ။ ၵွပ်ႈပိူဝ်ႈသင် ပိူၼ်ႈသၢင်ႈၵိၼ်ႁဝ်းလႃႇ။ ၵွပ်ႈပိူဝ်ႈၸုမ်းသိုၵ်းၶူဝ်းၶဵဝ် ငိူဝ်ႈဢွၼ်ႁူဝ်ထူဝ်းၼႃႈပိူၼ်ႈ ႁဵတ်းလွင်ႈပေႉၵိၼ်ႁဝ်းၼၼ်ႉၼႃႇ။ ၸွင်ႇႁူႉတီႈပွင်ႇမၼ်းၼႄႇ။ ၸွင်ႇႁူႉတီႈပွင်ႇမၼ်းၶႃႈ။ ၸွင်ႇလီၸဵပ်းၸႂ်ၶႃႈ။ လွင်ႈတၢင်းၸိူဝ်းၼႆႉ ၸွင်ႇလီၸဵပ်းၸႂ်ၶႃႈ။ ႁႃႉ ၵွပ်ႈပိူဝ်ႈၼၼ်လႄႈ ဢၼ်လီၸဵပ်းၸႂ်ၼႆႉ ဢၼ်လီၸဵပ်းၸႂ်ၼႆႉ ပိူၼ်ႈႁဵတ်းႁႂ်ႈတႆးႁဝ်းၶႃႈ တူၵ်းတႅမ်ႇ။ ၵူၺ်းၵႃႈ ဢၼ်တႆးႁဝ်းၶႃႈ တူၵ်းတႅမ်ႇၼၼ်ႉ ၸွင်ႇ SSPP သမ်ႉတေၵႄႈၶႆႁႂ်ႈမၼ်းသုင်ၶိုၼ်ႈမႃးလႆႈ။ ဢမ်ႇမီးဝၼ်းၶႃႈၼႃႇ၊ ဢမ်ႇမီးဝၼ်း။ ၵွပ်ႈပိူဝ်ႈဢမ်ႇမီးဝၼ်းသင်လႃႇၼႆ ဢမ်ႇမီးဝၼ်းတႃႇတေပူၼ်ႉလွတ်ႈလႆႈ တႂ်ႈၽႃႇတိၼ်ပိူၼ်ႈၼၼ်ႉၶႃႈၼႃႈ။ ပေႃးလၢတ်ႈၶိူဝ်းသိုၵ်းၶူဝ်းၶဵဝ် တွင်းၼႆႉ ၶူၼ်ႉၶႂ်ႈႁၢၵ်ႈတႃႇသေႇၼႃႈ။ ပဵၼ်သင်ၵေႃႈဢမ်ႇႁူႉ ယိၼ်းၸူမ်း။